မီးပီႈၼွင်ႉၶဝ်ထၢမ်မႃးဝႃႈ ပီႈ ၸိပ်ႇၵူၼ်းၸိူင်ႉႁိုဝ်ဢႃႈ ပေႉၸိပ်ႇတိတ်းယၢပ်ႇ ၸိပ်ႇတိတ်းယၢပ်ႇၼႃႇ ၸိပ်ႇယၢၵ်ႈ ၸိပ်ႇယဵၼ်း ၸိပ်ႇမႃးပဵၼ် 6 လိူၼ် ၸိပ်ႇမႃးပဵၼ်ပီ 2 ပီ 3 ပီၵေႃႈဢမ်ႇတိတ်းၼႆဝႃႇ။ ႁဵတ်းသင် ပေႉၸိပ်ႇတိတ်းယၢပ်ႇ ပေႉၸိပ်ႇတိတ်းယၢပ်ႇၼႆဝႃႇ။ ၵူၼ်းတီႈၸိပ်ႇတိတ်းယၢပ်ႇဢႃႈ ဢမ်ႇၸႂ်ႈဝႃႈပဵၼ်သၢဝ် ပဵၼ်မၢဝ်ႇ ႁၢင်ႈလီႁၢင်ႈလဝ်း ပဵၼ်ပေႃႈႁၢင်ႉမႄႈႁၢင်ႉ ႁိုဝ်ဝႃႈပဵၼ်ၵူၼ်းတီႈလေႃႇတီႈရူၺ်းၶႃႈၼႃႇ ႁိုဝ်ဝႃႈပဵၼ်ၵူၼ်းတီႈမီးၽွမ်ႉၵူႈယၢင်ႇၶႃႈၼႃႇ။ ၵူၼ်းတီႈၸိပ်ႇယၢပ်ႇတီႈသုတ်းဢႃႈၶႃႈဝႃႈၼႃႇ ပဵၼ်ၵူၼ်းတီႈႁၵ်ႉတူဝ်ၸဝ်ႈၵဝ်ႇၶႃႈ ပဵၼ်ၵူၼ်းတီႈႁၵ်ႉၶွပ်ႈၶူဝ်း ပဵၼ်ၵူၼ်းတီႈႁႃငိုၼ်းႁႃၶမ်းလူၺ်ႈတူဝ်ၸဝ်ႈၵဝ်ႇ လူၺ်ႈတီႈဢမ်ႇငေႃႉၽႂ်။ ၵူၼ်းပရၽဵတ်ႈၼႆႉၶႃႈဝႃႈ ၼႃႈၸႃႇႁႃယၢပ်ႇတီႈသုတ်းယဝ်ႉၶႃႈ ႁႃယၢပ်ႇဢႃႈ ၼႃႈၸႃႇၸိပ်ႇယၢပ်ႇတီႈသုတ်းယဝ်ႉၶႃႈ။ ပေႃးဝႃႈ ၵူႈသိင်ႇၵူႈယၢင်ႇတီႈၶဝ်ႁႃမႃးလႆႈဢႃႈ ၶဝ်ႁႃမႃးလႆႈတူဝ်ၸဝ်ႈၵဝ်ႇ လူၺ်ႈတီႈၶဝ်ဢမ်ႇငေႃႉၽႂ်။ တႄႇဝႃႈ ထႃႈဝၼ်းၼိုင်ႈဢႃႈ ၵိူတ်ႇဝႃႈၶဝ်ပိုတ်ႇၸႂ် မႅင်ႇၵူၼ်းၵေႃႉၼိုင်ႈၶဝ်ႈမႃး ၶဝ်ၵေႃႈတွင်ႈႁၵ်ႉၵူၼ်းၵေႃႉၼၼ်ႉပဵၼ်ၸႂ်ၶႃႈ ၶႃႈဝႃႈၼႃႇ။ တႄႇဝႃႈ ဝၼ်းလႂ်ဝၼ်းၼိုင်ႈ ၵိူတ်ႇၸိပ်ႇတိတ်းၶိုၼ်ႈမႃးၼႆၶႃႈၼေႃႈ၊ ၸိပ်ႇၵူၼ်းပရၽဵတ်ႈၼႆႉတိတ်းၶိုၼ်ႈမႃးၼႃႇ ၶဝ်တေႁၵ်ႉၵူၼ်းႁၵ်ႉၶဝ်ပဵၼ်ၸႂ်ၶႃႈ။ ၵေႃႈတွၼ်ႈတီႈၶဝ်မီးၾႅၼ်းၼႃႇ ၶဝ်ႁၵ်ႉတူဝ်ၸဝ်ႈၵဝ်ႇ ၶဝ်ႁၵ်ႉၶွပ်ႈၶူဝ်းၶဝ် ၶဝ်ႁၵ်ႉၵူၼ်းတီႈယူႇၶၢင်ႈၶၢင်ႈၶဝ် ၶဝ်သၢင်ႈမႃးလူၺ်ႈတူဝ်ၵဝ်ႇ ၶဝ်ႁၵ်ႉၵူႈယၢင်ႇၼႆ။ တႄႇဝၼ်းၼိုင်ႈ ၶဝ်ပိုတ်ႇၸႂ် မႅင်ႇၵူၼ်းၵေႃႉၼိုင်ႈၶဝ်ႈမႃး ၵေႃႈၶဝ်တွင်ႈႁၵ်ႉၵူၼ်းတီႈၶဝ်ပိုတ်ႇၸႂ်ၶဝ်ႈမႃးပဵၼ်ၸႂ်ၶႃႈ။ ၼၼ်ႉၸင်ႇပဵၼ်သႃႁဵတ်ႇတီႈပႅပ်ႇဝႃႈ ၶဝ်ပိုတ်ႇၸႂ်ႁပ်ႉၵူၼ်းယၢပ်ႇဢႃႈၶႃႈ။ ထိုင်မီးၽႂ်ၶဝ်ႈမႃး ၶဝ်ၵေႃႈႁႃလဵင်ႉတူဝ်ၸဝ်ႈၵဝ်ႇလႆႈ ၶဝ်ဢမ်ႇၸမ်ပဵၼ်တွင်ႈငေႃႉၶႃႈ။ ဢၼ်ၼႆႉ ၼႃႈၸႃႇၸႂ်ႈယူႇၼႃႇ။ ပီႈၼွင်ႉၶဝ်ၼႃႇ မီးတၢင်းႁၼ်ဝႃႈႁိုဝ် မီးၶႂၢမ်းၶိတ်ႉဝႃႈႁိုဝ်။